ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းတဵၵ်းသျႄးပၼ် ပဵၼ်ပၼ်ဢၼ်ႁႅင်းၵၼ် ၵေႃႉဢိတ်းၵေႃႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းတဵၵ်းသျႄးပၼ် ပီႈၼွင်ႉတႆးၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈ။ တေလႆႈမေႃလိၵ်ႈတႆး ၸွမ်းၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ သွၼ်ဝၼ်းဢိတ်းၵေႃႈ မေႃဝၼ်းဢိတ်းၶႃႈ။ တၼ်းၶိုၼ်းလႂ်ၵေႃႈ မႃးသွၼ်ၶိုၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ထႅဝ်တၢင်းၼိူဝ်ၶႃႈၼေႃႈ။ တ တၢင်ႇၵႃႈၶႅၼ်ႇၼႆႉ ၸမ်ႈတီႈ၊ ယ တိတ်းသွင် ယၵ်း ယူႇ၊ တီႈယူႇ။ လ လႃႇလၢႆ ဝႃႈ လႃႉ၊ ဢေ သႃႇ သႃႉ ၸမ်ႈၼႃႈ သေ၊ တီႈယူႇလႃႈသေ။ သ တိတ်းသွင် သူ၊ ယ ဢႃ ယၵ်း ယႃႇ၊ သူယႃႇ။ ဢေ သႂ်ႇ ပႃႉ ပေ၊ ယ ဢႃ ၸမ်ႈတႂ်ႈ ယႃႉ၊ သူယႃႇပေယႃႉ။ ပ တိတ်းသွင် ယၵ်း ပူႇ၊ သ တိတ်းသွင် သူ၊ ပူႇသူ။ ဢေ သႂ်ႇ တႃႉ တေ၊ ပူႇသူတေ။ ထ ဢႃ ၸမ်ႈတႂ်ႈ ထႃႉ၊ ပူႇသူတေထႃႉ။ ၶ တိတ်းသွင် ၸမ်ႈၼႃႈ ၶူး၊ သ တိတ်းသွင် သူ၊ ဢေ သႂ်ႇ တႃႉ တေ၊ ၶူးသူတေ။ မ ၸမ်ႈၼႃႈ မႃး၊ ၶူးသူတေမႃး။ မ ဢႃ ၸမ်ႈၼႃႈ မႃး၊ လ တိတ်းသွင် ယၵ်း လူႇ၊ မႃးလူႇ။ သ ဢႃ ၸမ်ႈၼႃႈ သႃး၊ မႃးလူႇသႃး။ ဢေ သႂ်ႇ ၸႃႉ၊ ဢေ သႂ်ႇ ၸႃႉ ၸမ်ႈၼႃႈ ၸေး၊ မႃးလူႇသႃႇၸေး။ တီႈယူႇလႃႈသေ၊ သူယႃႇပေယႃႉ၊ ပူႇသူတေထႃႉ၊ ၶူးသူတေမႃး၊ မႃးလူႇသႃႇၸေး။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ တ တၢင်ႇၵႃႈၶႅၼ်ႇၼႆႉ ၸမ်ႈတီႈ၊ ယ တိတ်းသွင် ယၵ်း ယူႇ၊ တီႈယူႇ။ လ လႃႇလၢႆ ဝႃႈ လႃႉ၊ ဢေ သႂ်ႇ သႃႉ ၸမ်ႈၼႃႈ သေ၊ တီႈယူႇလႃႈသေ။ သ တိတ်းသွင် သူ၊ ယ ဢႃ ယၵ်း ယႃႇ၊ သူယႃႇ။ ဢေ သႂ်ႇ ပႃႉ ပေ၊ သူယႃႇပေ။ ပ တိတ်းသွင် ယၵ်း ပူႇ၊ သ တိတ်းသွင် သူ၊ ပူႇသူ။ ဢေ သႂ်ႇ တႃႉ တေ၊ ပူႇသူတေ။ ထ ၸမ်ႈတႂ်ႈ ထႃႉ၊ ပူႇသူတေထႃႉ။ ၶ တိတ်းသွင် ၸမ်ႈၼႃႈ ၶူး၊ သ တိတ်းသွင် သူ၊ ၶူးသူ။ ဢေ သႂ်ႇ တႃႉ တေ၊ ၶူးသူတေ။ မ ၸမ်ႈၼႃႈ မႃး၊ ၶူးသူတေမႃး။ မ ၸမ်ႈၼႃႈ မႃး၊ လ တိတ်းသွင် ယၵ်း လူႇ၊ မႃးလူႇ။ သ ၸမ်ႈၼႃႈ သႃး၊ မႃးလူႇသႃႇ။ ဢေ သႂ်ႇ သႃႉ၊ ဢေ သႂ်ႇ ၸႃႉ ၸမ်ႈၼႃႈ ၸေး၊ မႃးလူႇသႃႇၸေး။ တီႈယူႇလႃႈသေ၊ သူယႃႇပေယႃႉ၊ ပူႇသူတေထႃႉ၊ ၶူးသူတေမႃး၊ မႃးလူႇသႃႇၸေး။ ဢေႃႈၶႃႈ လူငဝ်းၼင်ႇၵမ်းၶႃႈၼေႃႈ။ တီႈယူႇလႃႈသေ၊ သူယႃႇပေယႃႉ၊ ပူႇသူတေထႃႉ၊ ၶူးသူတေမႃး၊ မႃးလူႇသႃႇၸေး။ ဢေႃႈၶႃႈ ၵမ်းၶႃႈၼေႃႈ။ တီႈယူႇလႃႈသေ၊ သူယႃႇပေယႃႉ၊ ပူႇသူတေထႃႉ၊ ၶူးသူတေမႃး၊ မႃးလူႇသႃႇၸေး ႁဵတ်းၼႆၶႃႈၼေႃႈ။ ဢေႃႈၶႃႈ တီႈယူႇလႃႈသေ၊ သူယႃႇပေယႃႉ၊ ပူႇသူတေထႃႉ၊ ၶူးသူတေမႃး၊ မႃးလူႇသႃႇၸေး။ ဢေႃႈၶႃႈ ယဝ်ႉၵေႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ သွၼ်ပၼ်မႄႈၵပ်းငဝ်ႈတွၼ်ႈၽိူၵ်ႇလူၶႃႈ တွၼ်ႈ EP 3/4 ၶႃႈၼေႃႈ ၵၢၼ်သွၼ်သၢမ်ၶႃႈ။ ယဝ်ႉၵေႃႈ ယႃႇပေလိုမ်းတဵၵ်းသျႄး ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပပ်ႉလိၵ်ႈတႆးၶႃႈၼေႃႈ ၵေႃႈမီးၸႅၵ်ႇပၼ်လၢႆလၢႆၶႃႈ။ ယဝ်ႉၵေႃႈ တေလႆႈၸွႆႈၵႃႈသူင်ႇမၼ်းၼိတ်ႉဢွတ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈၽႂ်သူၼ်ၸႂ်ၼႆ တွင်ႈတၵ်ႉၶဝ်ႈမႃးထၢမ်ၼႂ်းၵွင်ႇၶေႃႈၶႂၢမ်း မိူၼ်တႂ်ႈဝီႇတီႇဢူဝ်ႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။